မႂ်ႇသုင်ၶႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆး။ မိူဝ်ႈၼႆႉ ဝၼ်းထီႉ 9 လိူၼ်ထူၼ်ႈ 5 ပီဢင်းၵိတ်ႉ 2020 ၶႃႈ ပီတႆးၶႃႈ 2114 ၼီႈ။ ၶိုၼ်းၼႆႉ ဝၼ်းသဝ်ၼႆႉၼေႃႈ ၶၢဝ်းယၢမ်း 11 မူင်းၼႆႉၼေႃႈ ၼႂ်းမိူင်းၸိုင်ႈထႆးၵေႃႈ မႃးႁူပ်ႉမႃးၺႃးၵၼ် တင်းၶႃႈၸၢႆးယွတ်ႈၼုမ်ႇ ထႅင်ႈပွၵ်ႈၼိုင်ႈၼႆႉၼေႃႈ။ ၶမ်ႈၶိုၼ်းၼႆႉၵေႃႈ ၶၢဝ်ႇတၢင်းသုတ်းၼႆႉၼေႃႈ ၶႃႈမႃးတူၺ်းၶၢဝ်ႇ တၢင်းပဵၼ်ၶူဝ်ႇဝိတ်ႉ 2019 ၼႆႉၼေႃႈ ဢၼ်တိုၵ်ႉႁၢဝ်ႈႁႅင်းဝႆႉယူႇ ယၢမ်းလဵဝ်ၼႆႉၼေႃႈ။ ၵေႃႈ ဝၼ်းမိူဝ်ႈၼႆႉၼႆႉၼေႃႈ ၵူၼ်းဢၼ်တိတ်းၸပ်းယေႃးၵႃႇ တၢင်းပဵၼ်ၸိူဝ်ႉမႅင်းၶူဝ်ႇဝိတ်ႉ 2019 ၼႆႉၼေႃႈ ၵေႃႈ ၼႂ်းၵမ်ႇၽႃႇၼႆႉၼႆႉၼေႃႈ မီးဝႆႉယူႇ 4,020,000 ၼႆႉၼေႃႈ 7,102 ၵေႃႉၶႃႈ။ မိူင်းထီႉၼိုင်ႈၼႆႉၼေႃႈ ပဵၼ်ၼႂ်းမိူင်းဢမေႇရိၵၢၼ်ႇၼႆႉၼေႃႈ 1,322,161 63 ၵေႃႉၼႆႉၼေႃႈ လႆႈလူႉတၢႆၵႂႃႇ 78,616 ၵေႃႉၼႆႉၼေႃႈ။ မိူင်းထီႉသွင်ၼႆႉ ပဵၼ်ၼႂ်းမိူင်းသပဵၼ်း မီးၵူၼ်းၸပ်းယေႃးၵႃႇတၢင်းပဵၼ် ယူႇတီႈ 260,000 ၼႆႉၼေႃႈ 117 ၵေႃႉၶႃႈ။ မီးၵူၼ်းလႆႈလူႉတၢႆၵႂႃႇ 26,299 ၵေႃႉ။ မိူင်းထီႉသၢမ် ပဵၼ်ၼႂ်းမိူင်းဢီႇတလီႇၼႆႉၼေႃႈ မီးၵူၼ်းတိတ်းၸပ်းယေႃးၵႃႇတၢင်းပဵၼ် ၶူဝ်ႇဝိတ်ႉ 2019 ယူႇတီႈ 217,185 ၵေႃႉ။ မီးၵူၼ်းလႆႈလူႉတၢႆၵႂႃႇ 30,201 ၵေႃႉၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ဝႆႉမိူင်းယႂ်ႇယႂ်ႇၼႆႉၼေႃႈ တင်းမိူင်းဢမေႇရိၵၢၼ်ႇ မႃးတေပဵၼ်မိူင်းသပဵၼ်း မႃးတေပဵၼ်မိူင်းဢီႇတလီႇၼႆႉၼေႃႈ သၢမ်မိူင်းယႂ်ႇယႂ်ႇၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေလႆႈႁၼ်ဝႃႈ ၵူၼ်းတိတ်းၸပ်းယေႃးၵႃႇတၢင်းပဵၼ်ၸိူဝ်ႉမႅင်း ၶူဝ်ႇဝိတ်ႉ 2019 တီႈတၢင်းမိူင်းၼွၵ်ႈၼႆႉၼေႃႈ တၢင်းမိူင်းၾရင်ႇၶဝ်ၼႆႉၵေႃႈ တိုၵ်ႉႁၢဝ်ႈႁႅင်းဝႆႉယူႇၼႆႉၼေႃႈ။ ဝၼ်းမိူဝ်ႈၼႆႉၵေႃႈ ၼႂ်းၵမ်ႇၽႃႇၼႆႉၼႆႉၼေႃႈ မီးၵူၼ်းတိတ်းၸပ်းယေႃးၵႃႇတၢင်းပဵၼ် ၶူဝ်ႇဝိတ်ႉ 2019 ယူႇတီႈ 4 လၢၼ်ႉပၢႆၼႆႉၼေႃႈ။ မီးၵူၼ်းလႆႈလူႉတၢႆၵႂႃႇ 276,386 ၵေႃႉၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပီႈၼွင်ႉတႆးၶႃႈ ယႃႇပေလူင်လိုမ်းၼႆႉၼေႃႈ ယဝ်ႉၵေႃႈ ယႃႇဝႆႉမဝ်မၢင်ၶႃႈ။ ဢမ်ႇဝႃႈတေပဵၼ်ၼႂ်းမိူင်းႁူမ်ႈတုမ်မိူင်းမၢၼ်ႈ လႄႈ မိူင်းသၼ်လွႆၸိုင်ႈတႆးၶႃႈၼႆႉၵေႃႈ တိုၵ်ႉမီးၵူၼ်းတိတ်းၸပ်းယေႃးၵႃႇတၢင်းပဵၼ် ၶူဝ်ႇဝိတ်ႉ 2019 ဝႆႉယူႇၼႆႉၼေႃႈ။ ဢမ်ႇဝႃႈတေပဵၼ်ၼႂ်းမိူင်းၸိုင်ႈထႆးၼႆႉၵေႃႈ ဝၼ်းမိူဝ်ႈၼႆႉၵေႃႈ မီးၵူၼ်းတိတ်းၸပ်းယေႃးၵႃႇတၢင်းပဵၼ် ၶူဝ်ႇဝိတ်ႉ 2019 ယူႇထႅင်ႈသီႇၵေႃႉၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မၼ်းဢမ်ႇပႆႇၵႂႃႇတၢင်းလႂ်လႄႈ မၼ်းဢမ်ႇပႆႇႁၢႆၼႆႉၼေႃႈ။ ဢမ်ႇပႆႇမီးယႃႈ တႃႇတေမႃးယူတ်းယႃႁႂ်ႈမၼ်း ပေႃးႁၢႆၵႂႃႇလႆႈၵမ်းလဵဝ်ၼႆႉၼေႃႈ။ ယဝ်ႉၵေႃႈ ဢမ်ႇပႆႇမီး ဝၵ်ႉသိၼ်းၼႆႉၼေႃႈ တႃႇတေမႃးသမ်ႉ တႃႇတေႁႄႉၵင်ႈလႆႈ တၢင်းပဵၼ်ၸိူဝ်ႉမႅင်း ၶူဝ်ႇဝိတ်ႉ 2019 ၼႆႉလႆႈၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၶႃႈၶႃႈ ပီႈၼွင်ႉတႆးၶႃႈၼႆႉၼေႃႈ ဝႃႈယူႇၼႂ်းမိူင်းသၼ်လွႆၸိုင်ႈတႆးၵေႃႈလီ ဢမ်ႇဝႃႈယူႇၼႂ်းမိူင်းၸိုင်ႈထႆးၼႆႉၵေႃႈ ဝႆႉသတိ ႁင်းၽႂ်ႁင်းမၼ်းၼႆႉၼေႃႈၶႃႈ ယႃႇဝႆႉမဝ်မၢင်ၶႃႈ။ ဢေႃႈၶႃႈ တေၼႆႉ မႃးၶႃႈ မႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇ ၶေႃႈထီႉသွင်ၼႆႉၼေႃႈ။ ၼႆႉၵေႃႈ ၵဵဝ်ႇလူၺ်ႈလွင်ႈၸုမ်းၵူၼ်းၼုမ်ႇတႆးၼႆႉၼေႃႈ TYO ဢဝ်ၶိူင်ႈၵမ်ႉထႅမ် ပၼ်ပၢႆးယူႇလီၼႆႉၼေႃႈ ၸွႆႈထႅမ်ပၼ်ပေႃႈမႄႈၵူၼ်းမိူင်း လႄႈ ႁူင်းယႃလူင်ပွင်ၸိုင်ႈၼႆႉၼေႃႈ။ ၼႂ်းလိူၼ်ထူၼ်ႈ ထူၼ်ႈ 3 ၼႆႉၼေႃႈ 2020 ၸုမ်းၵူၼ်းၼုမ်ႇတႆးၼႆႉၼေႃႈ TYO ဢဝ်ၶိူင်ႈၵမ်ႉထႅမ် တႃႇႁႄႉၵင်ႈတၢင်းပဵၼ် ၶူဝ်ႇဝိတ်ႉ 2019 ၸွႆႈထႅမ်ပၼ် ပေႃႈမႄႈၵူၼ်းမိူင်းၼႆႉၼေႃႈ ဝဵင်းၵဵင်းတွင်းၼႆႉၼေႃႈ။ ၼႂ်းလိူၼ်ထီႉ 4 2020 ၵေႃႈ ၸုမ်းၵူၼ်းၼုမ်ႇတႆး TYO ၼႆႉၼေႃႈ ဢဝ်ၶိူင်ႈၵမ်ႉထႅမ်ပၼ်ပၢႆးယူႇလီ တီႈၵေႃႇမတီႇႁႄႉၵင်ႈ ၶူဝ်ႇဝိတ်ႉ 2019 တီႈဝဵင်းၵႃလီႇ လႄႈ ၸွႆႈထႅမ်တီႈႁူင်းယႃလူင်ပွင်ၸိုင်ႈဝဵင်းလၢႆးၶႃႈ။ ဢမ်ႇဝႃႈတေပဵၼ်မိူင်းၵိုင် ၵေးသီး မိူင်းၼၢႆး မွၵ်ႇမႆႇ ၸိူဝ်းၼႆႉၼႆယဝ်ႉၼႆႉၼေႃႈ။ ၼႆႉၵေႃႈ လွင်ႈၵူၼ်းၼုမ်ႇတႆးႁဝ်းၶႃႈၼႆႉၼေႃႈ ဢဝ်ၶိူင်ႈၵမ်ႉထႅမ် တႃႇတေႁႄႉၵင်ႈလႆႈၸိူဝ်ႉမႅင်းၼႆႉၼေႃႈ ၶူဝ်ႇဝိတ်ႉ 2019 ၼႆႉ မွပ်ႈပၼ်တီႈႁူင်းယႃလူင်ပွင်ၸိုင်ႈၼႆႉၼေႃႈ လၢႆလၢႆၸႄႈဝဵင်းၼႆႉၼေႃႈ ဢမ်ႇဝႃႈတေပဵၼ်ဝဵင်းလၢႆးၶႃႈ မိူင်းၵိုင် ၵေးသီး မိူင်းၼၢႆး မွၵ်ႇမႆႇ ၸိူဝ်းၼႆႉၼႆယဝ်ႉၼႆႉၼေႃႈ။ ဢၼ်ၼႆႉၵေႃႈ ဢိင်မႃးတီႈၶၢဝ်ႇၶွင်ဝႅပ်ႉသၢႆႉတႆးလွတ်ႈလႅဝ်း တႅမ်ႈတၢင်ႇဝႆႉၶႃႈ။ ဢေႃႈၶႃႈ သိုပ်ႇသေၼႆႉ မႃးတူၺ်းထႅင်ႈ ႁူဝ်ၶၢဝ်ႇၶေႃႈထီႉ 3 ၼႆႉ ၼႆႉၵေႃႈ ပဵၼ်ၶၢဝ်ႇၵဵဝ်ႇၵပ်းလူၺ်ႈလွင်ႈတပ်ႉသိုၵ်းၸိုင်ႈတႆးၼႆႉၼေႃႈ RCSS ၼႆႉၼေႃႈ ၸွႆႈထႅမ် ပေႃႈမႄႈၵူၼ်းမိူင်းၼႆႉၼေႃႈ မိူဝ်ႈဝၼ်းထီႉ 8 လိူၼ်ထူၼ်ႈ 5 2020 ၼႆႉၼေႃႈ လိူၼ် 6 ပီတႆး 2114 ၼႆႉၼႆႉၼေႃႈ တပ်ႉသိုၵ်းၸိုင်ႈတႆး RCSS/SSA ၸွႆႈထႅမ်ပေႃႈမႄႈၵူၼ်းမိူင်းၼႆႉၼေႃႈ ၶုတ်းတၢင်း မႄးသဵၼ်ႈတၢင်းသၢႆတၢင်း လႄႈ လူတ်ႉၼမ်ႉ တီႈၼႂ်းၸႄႈဝဵင်းၵေးသီး ၸႄႈတွၼ်ႈလၢႆလႅမ် ၸိုင်ႈတႆးပွတ်းၸၢၼ်း ဝႃႈၼႆၼႆႉၼေႃႈ။ ထႅင်ႈၽၢႆႇၼိုင်ႈၵေႃႈ ယွၼ်ႉၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 2019 တီႈၸပ်းၽႄလၢမ်းၸွတ်ႇတူဝ်ႈၵႂႃႇ ၵူႈမိူင်းမိူင်း ၼႂ်းလုမ်ႈၾႃႉသေ တီႈၼႂ်းမိူင်းႁူမ်ႈတုမ်ၵေႃႈ မီးၵူၼ်းတိတ်းၸပ်းၸိူဝ်ႉမႅင်း တူၵ်းၶိုၼ်ႈမႃးတိၵ်းတိၵ်းလႄႈ မိူဝ်ႈဝၼ်းထီႉ 8 ၼႆႉၼေႃႈ လိူၼ်ထူၼ်ႈ 5 2020 ၼၼ်ႉၵူၺ်းၼင်ႇၵဝ်ႇ မေႃယႃ ၽၢႆႇပၢႆးယူႇလီ ၶွင်ႇသီႇဢဝ်ၶိုၼ်းၸိုင်ႈတႆးၼေႃႈ ဢၼ်တူင်ႉၼိုင်ဝႆႉ ၼႂ်းၼႃႈတီႈၵုမ်းၵမ် လႆႈႁူမ်ႈမိုဝ်းၵၼ်တင်းမေႃယႃ ၽၢႆႇပၢႆးယူႇလီ လူင်ပွင်ၸိုင်ႈ ၵေႃႇမတီႇဝၢၼ်ႈဢိူင်ႇ ၵူႈၽၢႆႇၽၢႆႇသေ လူင်းပိုၼ်ႉတီႈ ၵူတ်ႇထတ်းပၼ်ပၢႆးယူႇလီ လႄႈ ပၼ်ၵႂၢမ်းႁူႉ ၵဵဝ်ႇလူၺ်ႈ လၢႆးၵႅတ်ႇၶႄႁႄႉၵင်ႈၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 2019 တီႈပေႃႈမႄႈၵူၼ်းမိူင်း ၼႂ်းၸႄႈဝဵင်းလၢင်းၶိူဝ်း ၸိုင်ႈတႆးပွတ်းၸၢၼ်း မိူၼ်ၵၼ် ဝႃႈၼႆ။ သၢႆမၢႆဢၼ်ၽၢႆႇပၢႆးယူႇလီ RCS ၶွင်ႇသီႇဢဝ်ၶိုၼ်းၸိုင်ႈတႆး လႄႈ လူင်ပွင်ၸိုင်ႈ ႁူမ်ႈၵၼ် ၵူတ်ႇထတ်း ပၢႆးယူႇလီ ပေႃႈမႄႈၵူၼ်းမိူင်း ၼႂ်းၸႄႈဝဵင်းလၢင်းၶိူဝ်း 116 ၵေႃႉ၊ ယိင်း 76 ၵေႃႉ လႄႈ သင်ႇၶၸဝ်ႈသီႇပႃး ႁူမ်ႈတင်းမူတ်း 196 ၵေႃႉ ၼႆယဝ်ႉ။ တပ်ႉသိုၵ်းၸိုင်ႈတႆး RCSS/SSA ၸွႆႈထႅမ်ၵၢၼ် လႄႈ ၵူတ်ႇထတ်းပၢႆးယူႇလီပၼ် ပေႃႈမႄႈၵူၼ်းမိူင်း ၼင်ႇႁိုဝ်ပေႃးတေ ပဵၼ်လွင်ႈၸွႆႈထႅမ် ပေႃႈမႄႈၵူၼ်းမိူင်း လႄႈ ပေႃးတေမီးၽွၼ်းလီၼၼ်ႉ ယူႇတီႈတပ်ႉသိုၵ်းၸိုင်ႈတႆး RCSS/SSA လႆႈၸွႆႈထႅမ်ၵၢၼ် ၵူတ်ႇထတ်းပၼ်ပၢႆးယူႇလီ လႄႈ ပိုၼ်ႉႁူႉ ၵဵဝ်ႇလူၺ်ႈလွင်ႈ လၢႆးၵႅတ်ႇၶႄႁႄႉၵင်ႈၸိူဝ်ႉမႅင်း တၢင်းပဵၼ် ၶူဝ်ႇဝိတ်ႉ 2019 တီႈပေႃႈမႄႈၵူၼ်းမိူင်း ၼႂ်းၼႃႈတီႈၵုမ်းၵမ်ဝႆႉ ၼႆယဝ်ႉၼႃႇ။ ၼႆႉၵေႃႈ ထိုဝ်လႆႈဝႃႈ ပဵၼ်ၶၢဝ်ႇလီၼႆၼေႃႈ တႃႇပေႃႈမႄႈပီႈၼွင်ႉၼေႃႈ ၸၢဝ်းၶိူဝ်း တီႈယူႇၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ တႄႉတႄႉဝႃႈဝႃႈၼႆၼေႃႈ။ သင်ဝႃႈႁဝ်းၶႃႈ တပ်ႉသိုၵ်းၸိုင်ႈတႆးႁဝ်းၶႃႈၼႆၼေႃႈ ဢမ်ႇလူင်းၵူတ်ႇထတ်းပၼ် ဢမ်ႇလူင်းၸွႆႈထႅမ် ပေႃႈမႄႈၵူၼ်းမိူင်းၼႆၵေႃႈ ၽၢႆႇတပ်ႉသိုၵ်းမၢၼ်ႈၶဝ်ၼႆၵေႃႈ ဢမ်ႇမႃးႁဵတ်းပၼ်ႁဝ်းၶႃႈလႆႈၼႆၼေႃႈ။ ၼွၵ်ႈၸၢၵ်ႇႁဝ်းၶႃႈ ပဵၼ်ၵူၼ်းတႆး လူဝ်ႇမေႃႁၵ်ႉၸိူဝ်ႉၶိူဝ်းလႄႈဝၢၼ်ႈမိူင်း လူဝ်ႇမေႃႁၵ်ႉၵၼ် လူဝ်ႇမေႃၽွမ်ႉႁူမ်ႈၵၼ်လႄႈ လူဝ်ႇမေႃၸွႆႈထႅမ်ၵၼ်ၼႃႇ။ ၸွႆႈၵၼ်ၵိၼ်ၸွင်ႇဝၢၼ် ၸွႆႈၵၼ်ႁၢမ်ၸွင်ႇမဝ် ၸွႆႈၵၼ်ဢဝ်ၸွင်ႇလႆႈၶႃႈ။ သင်ဝႃႈၶႃႈ ဢမ်ႇၸွႆႈၵၼ်ၼႆၼေႃႈ ဢမ်ႇၽွမ်ႉႁူမ်ႈၵၼ်ၼႆၵေႃႈ ႁဝ်းၶႃႈတေလႆႈတူၵ်းယူႇဝႆႉတႂ်ႈ ဢႃႇၼႃႇဢေႃးၸႃႇၼႆၼေႃႈ ၶွင်သိုၵ်းမၢၼ်ႈၶဝ် ၵႂႃႇထႅင်ႈပီယၢဝ်းၶၢဝ်းႁိုင်ၼႆၼေႃႈ။ သင်ႁဝ်းၶႃႈ ဢမ်ႇပႆႇပွင်ႇၸႂ်ၼႆၼေႃႈ သင်ပီႈၼွင်ႉတႆးၶႃႈ တိုၵ်ႉဝူၼ်ႉၵွင်ယူႇၼႆၼေႃႈ ႁဝ်းၶႃႈ ဢမ်ႇပႆႇၽွမ်ႉႁူမ်ႈၵၼ်လႆႈလႄႈ ဢမ်ႇပႆႇႁူမ်ႈမိုဝ်းႁႂ်ႈပဵၼ်ဢၼ်ၼိုင်ႈဢၼ်လဵဝ်ၵၼ်လႆႈၼႆၼေႃႈ ႁဝ်းၶႃႈ တေ ဢမ်ႇတိုၵ်ႉတိုၵ်းၽူၵ်ႇၶႅၼ်ၼႆႉၼေႃႈ ႁႂ်ႈဢဝ်ၵႂႃႇၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈလႆႈယဝ်ႉၼႆႉၼေႃႈ။ ဝၼ်းမိူဝ်ႈၼႆႉၵေႃႈဝႃႈ ၽူၵ်ႇၶႅၼ်ႁဝ်းၶႃႈၼႆႉၵေႃႈ ဢဵၼ်ႁႅင်းပိူၼ်ႈယႂ်ႇမႃး ၵူႈမိူဝ်ႈၵူႈဝၼ်းယဝ်ႉၼႆႉၼေႃႈ။ သင်ႁဝ်းၶႃႈ တိုၵ်ႉယူႇၵဝ်ႇယူႇမႂ်း ဢမ်ႇၶႂ်ႈၽွမ်ႉႁူမ်ႈၵၼ်ၼႆႉၼေႃႈ ႁဝ်းၶႃႈ တေလႆႈယူႇတႂ်ႈဢႃႇၼႃႇဢေႃးၸႃႇၶွင် ၽူၵ်ႇၶႅၼ်ၵႂႃႇထႅင်ႈ မိူဝ်းၼႃႈၼႆႉၼေႃႈ။ သင်ႁဝ်းၶႃႈ ဢမ်ႇၽွမ်ႉႁူမ်ႈၵၼ်လႄႈ ဢမ်ႇမေႃၸႂ်ထႅမ်ၵၼ်လႄႈ ဢမ်ႇမေႃႁၵ်ႉၵၼ်ၼႆႉၼေႃႈ။ ဢေႃႈၶႃႈ လႄႈၶမ်ႈၶိုၼ်းၼႆႉၵေႃႈ လၢႆးၵၢၼ်ပွၵ်ႉတႆးတိုၼ်ႇၼႆႉၵေႃႈ တေယွၼ်းၵိုတ်းလိုဝ်ႈဝႆႉၵွၼ်ႇၼႆႉၼေႃႈ။ ၸင်ႇၵွႆႈမႃးႁူပ်ႉမႃးၺႃးၵၼ်ထႅင်ႈဝၼ်းၼႃႈၶႃႈ။ ဢေႃႈၶႃႈ ၵေႃႈၵမ်းလိုၼ်းသုတ်းၼႆႉၵေႃႈ ယွၼ်းၽၢၵ်ႇထိုင်ပီႈၼွင်ႉတႆးၶႃႈ ၵူတ်းတိတ်းတၢမ်းၼႆႉၼေႃႈ ၵူတ်းလၢႆႉ ၵူတ်းသျႄး ပၼ်ၶျွင်ႈယူႇထုပ်ႉ ၶႃႈၸၢႆးယွတ်ႈၼုမ်ႇ ႁႂ်ႈၶႃႈၸၢႆးယွတ်ႈၼုမ်ႇၼႆႉၼေႃႈ တေလႆႈမီးႁႅင်းၸႂ်ႁဵတ်းၶလိပ်ႉ ဢွၵ်ႇမႃးထႅင်ႈတင်းၼမ်ၶႃႈ။ မႂ်ႇသုင်ၶႃႈ။